မႂ်ႇသုင်ၶႃႈ မိူဝ်ႈၼႆႉၵေႃႈ လႆႈမႃးလႄႇ မႃးလူမႃးဝႆႈ တီႈလွႆၽြႃးထၢတ်ႈမွၼ်းၸိင်ႇၼႆႉၶႃႈ။ တီႈၼႆႈၵေႃႈ တေမီးဢၼ်ပဵၼ် မိူၼ်ၸိူင်ႉၼင်ႇ ၵႂၢမ်းမၢၼ်ႈႁွင်ႉ ၸႂ်ႉထီးယူဝ်း ၵႂၢမ်းထႆးႁွင်ႉဝႃႈ ၽြႃးဢိၼ်းၶႂၼ်ၼႆႉၶႃႈၼေႃႈ။ တေမီးၵွင်းမူးၼိူဝ်မၢၵ်ႇႁိၼ်ၼႆႉ ၼႆၶႃႈ။ တီႈၼႆႈၵေႃႈ ပဵၼ်သဵၼ်ႈတၢင်း တီႈဢၼ်ၵႂႃႇလွႆၽြႃးထၢတ်ႈမွၼ်းၸိင်ႇ လွႆမွၼ်းၸိင်ႇၼႆႉၶႃႈ။ တီႈၼႆႈၵေႃႈ လႆႈဝႃႈႁၢင်ႈတႄႉတႄႉၼႆၶႃႈ။ သွင်ၽၢၵ်ႇၶၢင်ႈတၢင်းၼႆႉ တူၼ်ႈမႆႉၵေႃႈ ပေႃးၶဵဝ်ၵႂႃႇသဵင်ႈၼႆၶႃႈ။ မႂ်ႇသုင်ၶႃႈ မိူဝ်ႈၼႆႉၵေႃႈ လႆႈမႃးလႄႇ မႃးလူမႃးဝႆႈ တီႈလွႆၽြႃးထၢတ်ႈမွၼ်းၸိင်ႇၼႆႉၶႃႈ။ တီႈၼႆႈၵေႃႈ တေမီးဢၼ်ပဵၼ် မိူၼ်ၸိူင်ႉၼင်ႇ ၵႂၢမ်းမၢၼ်ႈႁွင်ႉ ၸႂ်ႉထီးယူဝ်း ၵႂၢမ်းထႆးႁွင်ႉဝႃႈ ၽြႃးဢိၼ်းၶႂၼ်ၼႆႉၶႃႈၼေႃႈ။ တေမီးၵွင်းမူးၼိူဝ်မၢၵ်ႇႁိၼ်ၼႆႉ ၼႆၶႃႈ။ တူဝ်ၼႆႉၶႃႈၼေႃႈ တၢင်းၼႆႉၵေႃႈ တေပဵၼ်ၵွင်းမူးၼႆႉ ၶႃႈ။ တီႈၼႆႈၼႆႉ တေပဵၼ်ဝတ်ႉၵျွင်းတႆးၶႃႈ မီးဝႆႉတီႈတူၼ်ႈၶဝ်ပူင်း တီႈၵဵင်းလၢဝ်ၼႆႉၶႃႈၼေႃႈ ၵဵင်းလၢဝ် ၵဵင်းမႂ်ႇ ၸိုင်ႈထႆးၼႆႉၶႃႈ။ ဢၼ်ၼႆႉၵေႃႈ ၸမ်ၸမ်ၵၼ်တင်းဝဵင်းႁႅင်ၼႆႉၶႃႈၼေႃႈ ပေႃးၸပ်း ပေႃးၵႆၵၼ်တင်းဝဵင်းႁႅင်ၶႃႈ ၼႆႉၶႃႈ။ တီႈၼႆႈၵေႃႈ ပဵၼ်မူႇဝၢၼ်ႈတႆးႁဝ်းၶႃႈၼေႃႈ ပီႈၼွင်ႉတႆးႁဝ်းၶႃႈ မႃးယူႇပဵၼ်ၵျွင်းတႆးႁဝ်းၶႃႈၼႆႉၶႃႈ လွင်ႈႁေႃးလွင်ႈထမ်း ၸိူဝ်းၼႆႉၵေႃႈ ပဵၼ်ၽၢႆႇတႆးၼႆႉၶႃႈ။ တီႈၼႆႈၵေႃႈ တေလႆႈဝႃႈ လီယူႇတႄႉတႄႉၼႆႉၶႃႈၼေႃႈ ၵတ်းယဵၼ်လီတႄႉတႄႉဢေႃႈ။ လူမ်းၵေႃႈ ၸုၼ်ႉသႂ်လီၼႃႇၶႃႈ တွၼ်ႈၼင်ႇၵၢင်ဝၼ်းၸိူဝ်းၼႆႉၶႃႈၼေႃႈ သႂ်ႇသိူဝ်ႈၶႅၼ်ယၢဝ်း သိူဝ်ႈတႆးၶႃႈ ၶႅၼ်ယၢဝ်းၸိူဝ်းၼႆႉ ယင်းဢမ်ႇမႆႈၶႃႈၼေႃႈ။ မႃးၶႃႈ ႁဝ်းၶႃႈၵႂႃႇလႄႇတူၺ်းၸွမ်းၵၼ်ၼႆၶႃႈ ပီႈၼွင်ႉႁဝ်းၶႃႈ လႄႇတူၺ်းၸွမ်းၵၼ်ၼႆၶႃႈ။ ႁဝ်းၶႃႈတူၺ်းဝိဝ်းၸွမ်းၵၼ် ဝိဝ်းၵေႃႈႁၢင်ႈလီတႄႉၶႃႈၼေႃႈ တေလႆႈႁၼ်လွႆ သိူဝ်ႈၵဵင်းလၢဝ်ၸိူဝ်းၼႆႉၼႆၶႃႈၼေႃႈ တေႁၼ်လၢႆလၢႆတီႈၼႆၶႃႈ ဝႃႈယူႇတီႈၼႆႈတူၺ်းၵွၼ်ႇၼႆၶႃႈ။ မိူဝ်ႈလဵဝ်ၼႆႉၼႆႉ ပဵၼ်ၽွင်းသၽႃႇဝ ႁၢင်ႈလီတႄႉတႄႉၼႆၶႃႈ။ တူၼ်ႈမႆႉတူၼ်ႈတွၵ်ႇၵေႃႈ ပေႃးၶဵဝ်လူင်ၵႂႃႇသဵင်ႈၼႆၶႃႈ။ တၢင်းတႂ်ႈၸိူဝ်းၼၼ်ႉၼႆႉ မီးမူႇဝၢၼ်ႈပီႈၼွင်ႉတႆးႁဝ်းၶႃႈ ယူႇဝႆႉၵၼ်ၼမ်တႄႉတႄႉၼႆၶႃႈ။ တီႈၼႆႈၼႆႉၼႆႉ ယူႇဝႆႉတီႈ ဢိူင်ႇၶဝ်ပူင်း မိူင်းၵဵင်းလၢဝ် ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆးၼႆၶႃႈ။ ၼႆႉၵေႃႈ လႆႈလူင်းမႃးသေ လႆႈမႃးဝႄႉထၢႆႇဝီႇတီႇဢူဝ်ႇ ၽူႈတီႈဢၼ်ယၢမ်ႈမီးၵုင်ႇမုၼ်ၼိူဝ်ႁဝ်းၼႆၶႃႈ။ ၵႂၢႆးၼႆႉၼႆ ၶဝ်ယၢမ်ႈမီးၵုင်ႇမုၼ်ၼိူဝ်ႁဝ်းၼႆၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉ ႁဝ်းၶႃႈလႆႈဢဝ်ၵႂၢႆးထႆႁႆႈထႆၼႃး ႁဵတ်းၼႃးၸိူဝ်းၼႆႉၼႆၶႃႈ တႃႇတေလႆႈမႃးၶဝ်ႈဢၼ်ႁဝ်းၶႃႈၵိၼ်ယူႇၼၼ်ႉၼႆၶႃႈၼေႃႈ။ မိူဝ်ႈၵူႈပွၵ်ႈတႄႉ တႄႇမိူဝ်ႈလဵဝ်ၵေႃႈ ၸႂ်ႉၽွင်ႈယူႇၼႆၶႃႈၼေႃႈ။ တီႈၵႂၢႆးလႆႈၵမ်ႈပႃႈၼမ်ၵေႃႈ လႆႈၸႂ်ႉၸၢၵ်ႈတႅၼ်းယဝ်ႉၼႆၶႃႈ။ ဝၢဝ်း။